မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 30 လိူၼ်ထူၼ်ႈ 9 ပီ 2025 ပဵၼ်ဝၼ်းဢင်းၵၢၼ်းၶႃႈ။ ၼႂ်းတွၼ်ႈၼႆႉၶႃႈ သၢႆမွၵ်ႇႁွမ်မီးၶၢဝ်ႇငၢဝ်းၾိင်ႈၾႃႉရႃႇသီႇ တေမႃးပိုၼ်ၽၢဝ်ႇဝႃႈၸိူင်ႉၼင်ႇၼႆၼႆၶႃႈၼေႃႈ။ လၢႆလၢႆပိုၼ်ႉတီႈ ၾူၼ်လူင်တေၸၢင်ႈတူၵ်းႁႅင်းၼႆၶႃႈ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 9 ပီ 2025 ၼႆႉ ယူႇတီႈႁွင်ႈၵၢၼ်ၾၢႆႇၾိင်ႈၾႃႉရႃႇသီႇ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ တီႈမိူင်းထႆးတွၼ်ႈၼိူဝ်ၶႃႈၼေႃႈ ၾူၼ်လူင်တေၸၢင်ႈတူၵ်းႁႅင်း ၼႂ်းဝၼ်းထီႉ 29 လိူၼ်ထူၼ်ႈ 9 တေႃႇထိုင်ဝၼ်းထီႉ 1 လိူၼ်ထူၼ်ႈ 10 ပီ 2025 ဝႃႈၸိူင်ႉၼင်ႇၼႆၼႆၶႃႈ။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉ မၼ်းမီးဝႆႉလူမ်းလႅင်ႉလူင် ဢၼ်မီးၸိုဝ်ႈဝႃႈ ပူဝ်းလွႆးၼႆၶႃႈ။ ၵွပ်ႈၼၼ်လႄႈ မၼ်းတေႁဵတ်းႁႂ်ႈ လၢႆလၢႆပိုၼ်ႉတီႈၼၼ်ႉ ၾူၼ်တေၸၢင်ႈတူၵ်းႁႅင်းႁႄႉၼႆၶႃႈၼႃႇ။ ပီႈၼွင်ႉၶႃႈ ၸိူဝ်းဢၼ်ယူႇဝႆႉတီႈမိူင်းထႆးတွၼ်ႈၼိူဝ် မိူင်းတႆးပွတ်းဢွၵ်ႇၶူင်း မိူင်းတႆးပွတ်းၸၢၼ်းၼႆႉၵေႃႈ ႁႂ်ႈၾၢင်ႉသတိလွင်ႈ ၼမ်ႉထူမ်ႈၼမ်ႉၼွင်း လိၼ်ၵူၼ်ႇလိၼ်ပင်း လွင်ႈၾူၼ်တူၵ်းႁၢဝ်ႈႁႅင်း ၼႂ်းပွၵ်ႈၵမ်းၼႆႉပႃးၼႆၶႃႈ။ တွၼ်ႈတႃႇပီႈၼွင်ႉၶႃႈ တီႈဢၼ်ယူႇတီႈဝဵင်းၵဵင်းမႂ်ႇၶႃႈၼေႃႈ ပိုၼ်ႉတီႈဢၼ်ၾူၼ်တေၸၢင်ႈတူၵ်းႁၢဝ်ႈႁႅင်းၼႆႉတႄႉၵေႃႈ ပဵၼ်တီႈၸႄႈဝဵင်းဝဵင်းႁႅင် ၸႄႈဝဵင်းၵဵင်းလၢဝ် လႄႈ ၸႄႈဝဵင်းၸွမ်တွင်း ဝႃႈၼင်ႇၼႆၼႆၶႃႈဢေႃႈ။ ယွၼ်းႁႂ်ႈပီႈပီႈၼွင်ႉၼွင်ႉႁဝ်းၶႃႈ ၾၢင်ႉသတိ ၾူၼ်တူၵ်းႁႅင်း ၼမ်ႉထူမ်ႈ လိၼ်ၵူၼ်ႇလိၼ်ပင်းၶႃႈၼေႃႈ။ ၸိူဝ်းဢၼ်ယူႇဝႆႉတီႈပၢၼ်းတၢပ်ႈလွႆ ယူႇဝႆႉတိၼ်လွႆ ယူႇႁိမ်းၼမ်ႉႁွင်ႈ ၼမ်ႉၵႄး ႁူမ်ႈပႃးထိုင် ပီႈၼွင်ႉၶႃႈ ဢၼ်ဢွၵ်ႇတႃႈပႆတၢင်းလႄႈ ၸိူဝ်းၼႆႉၼႆႉ ႁႂ်ႈလႆႈသတိ လွင်ႈၼမ်ႉထူမ်ႈၶႃႈၼေႃႈ။ ယဝ်ႉၵေႃႈ လွင်ႈၼမ်ႉပႃႇၵိုင်ႉၵၢင်ႉလႆၶဝ်ႈထူမ်ႈ လွင်ႈသဵၼ်ႈတၢင်းၶၢတ်ႇ သဵၼ်ႈတၢင်းၵွႆ လႆႈၸိူဝ်းၼႆႉ ဝႃႈၼင်ႇၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇဢွၵ်ႇဝႆႉၼႆၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉၶႃႈ တေလႆႈႁပ်ႉႁူႉၶၢဝ်ႇငၢဝ်းၶိုတ်းတၼ်း ႁႂ်ႈပေႃးၸၢင်ႈႁၢင်ႈႁႅၼ်းဝႆႉတူဝ်တၼ်း ပေႃးယဝ်ႉၵေႃႈ ႁႂ်ႈၸၢင်ႈဝၢင်းၽႅၼ်လွင်ႈဢွၵ်ႇၶၢဝ်းတၢင်းၼၼ်ႉၵေႃႈ ယွၼ်းႁႂ်ႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈၼေႃႈ။ ၵႆၽေးၵေႃႈ ႁႂ်ႈလႆႈၸၢင်ႈဝႄႈၽေးၼႆၶႃႈ။ ပေႃးယဝ်ႉၵေႃႈ ၶႂ်ႈယွၼ်းပၼ်ၾၢင်ႉပၼ်ပီႈၼွင်ႉၶႃႈ ပႃးထႅင်ႈ ၵဵဝ်ႇလူၺ်ႈလွင်ႈဝတ်းဝႆႉပီႈၼွင်ႉႁဝ်းၶႃႈၶႃႈၼေႃႈ။ လွင်ႈငိုၼ်းလွင်ႈတွင်းၸိူဝ်းၼႆႉၼႆၵေႃႈ ၶႅၼ်းတေႃႈ ႁၢင်ႈႁႅၼ်းဝႆႉၶႃႈၼေႃႈ။ ၼင်ႇႁိုဝ်မၼ်းတေဢမ်ႇယမ်းၼမ်ႉႁဵတ်းၸိူင်ႉၼႆၶႃႈၼႃႇ။ မၢင်ပွၵ်ႈမၢင်လႂ်ၼႆႉ ၾူၼ်ဝႃႈၼမ်ႉထူမ်ႈၼႆႉ ပေႃးဝႃႈမၼ်းမႃးၶၢဝ်းၵၢင်ၶမ်ႈၵၢင်ၶိုၼ်းၼႆႉ ၵူဝ်ႁၢင်ႈႁႅၼ်းဢမ်ႇတူဝ်တၼ်း ၵူဝ်ၵဵပ်းဢမ်ႇတၼ်းၼႆၶႃႈၼေႃႈ။ ၵေႃႈယွၼ်းႁႂ်ႈႁၢင်ႈႁႅၼ်းတူဝ်တၼ်းၵၼ်ဝႆႉသေၵမ်း ၼင်ႇႁိုဝ်တေလႆႈဢမ်ႇယၢပ်ႇႁဵတ်းၸိူင်ႉၼႆၶႃႈၼႃႇ။ ယိၼ်းၸူမ်းၵူႈၵေႃႉၶႃႈ။ ၼင်ႇႁိုဝ်ၵူႈၵေႃႉတေလႆႈႁပ်ႉထွမ်ႇလႄႈ လႆႈႁၢင်ႈႁႅၼ်းၵၼ်တူဝ်တၼ်းၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈၼေႃႈ။ ၽေးသၽႃႇဝမိူဝ်ႈလဵဝ်ၼႆႉ ၸိူင်ႉၼင်ႇတီႈႁူႉၵၼ်ၶႃႈၼေႃႈ။ ပေႃးဝႃႈၶႂ်ႈပဵၼ်မႃးၵေႃႈ ၵမ်းၼိုင်ႈၵူၺ်းၼႆၶႃႈၼေႃႈ။ ယွၼ်းႁႂ်ႈၵူႈၵေႃႉယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်သေၵမ်းၼႆၶႃႈဢေႃႈ။ မႂ်ႇသုင်ၶႃႈ။